ၵိၼ်ၼိူဝ်ႉတဝ်ႇတၢႆတင်းမူႇဝၢၼ်ႈ။ မိူဝ်ႈၼၢၼ်းႁိုင်မႃးၼႃႇယဝ်ႉၼၼ်ႉ မီးမူႇဝၢၼ်ႈလုၵ်ႈၼိုင်ႈ ဢၼ်ယူႇၸပ်းၵၼ်တင်းၽင်ႇၼမ်ႉပၢင်ႇလၢႆႇ။ ၵူၼ်းၼႂ်းဝၢၼ်ႈၼႆႉ မီးၼႃႈၵၢၼ်ပဵၼ်တမ်ႇငႃႈႁႃပႃလႄႈ ႁဵတ်းသူၼ်ၵမ်ႈၽွင်ႈ။ မီးယူႇဝၼ်းၼိုင်ႈ ၽွင်းၵူၼ်းဝၢၼ်ႈၸုမ်းၼိုင်ႈ တိုၵ်ႉႁႃပႃယူႇၼၼ်ႉ ၸုမ်းၶဝ်ၵႂႃႇၺွပ်းမႅၼ်ႈလႆႈတဝ်ႇၶမ်းလူင်တူဝ်ၼိုင်ႈ။ ၵူၼ်းဝၢၼ်ႈၶဝ်ဢွၼ်ၵၼ်ယုမ်ႇယမ်ဝႃႈ တဝ်ႇၶမ်းတူဝ်ၼႆႉ ပဵၼ်တဝ်ႇမျၢတ်ႈဢၼ်ယူႇႁိုင်မႃးယဝ်ႉပၢၵ်ႇပီ။ ၵူၼ်းဝၢၼ်ႈၼႆႉ သမ်ႉဢွၼ်ၵၼ်ယုမ်ႇဝႃႈ သင်ၽႂ်ၽူႈလႂ်လႆႈၵိၼ်ၼိူဝ်ႉတဝ်ႇၶမ်းတူဝ်ၼႆႉပေႃးၼႆ တေမီးဢႃႇယုဢသၢၵ်ႈယိုၼ်းယၢဝ်း ယူႇလႆႈပဵၼ်ပၢၵ်ႇပဵၼ်ႁဵင်ပီဝႃႈၼႆ။ ၵူၼ်းဝၢၼ်ႈၸုမ်းဢၼ်ၺွပ်းလႆႈၼၼ်ႉ ဢုပ်ႇၵၼ်ဝႃႈၼၼ်ယဝ်ႉသေ ၸွႆႈၵၼ်ႁၢမ်ဢဝ်တဝ်ႇတူဝ်ၼၼ်ႉၶိုၼ်ႈႁိူဝ်းၶဝ် တႃႇတေဢဝ်မိူဝ်းတီႈမူႇဝၢၼ်ႈ။ ဝၢႆးသေၶဝ်ဢဝ်တဝ်ႇတူဝ်ၼၼ်ႉမႃးထိုင်တီႈမူႇဝၢၼ်ႈယဝ်ႉလီငၢမ်း ၶဝ်တိုင်ႇပၢင်ႇၵၼ်ဝႃႈ တေၶႃႈယႃႉၼိူဝ်ႉတဝ်ႇၶမ်းတူဝ်ၼႆႉ ၸႅၵ်ႇပၼ်ၵၼ်ၵူႈၵေႃႉၼႂ်းမူႇဝၢၼ်ႈၶဝ် ႁႂ်ႈပေႃးလႆႈၵိၼ်ၵၼ်ဝႃႈၼႆ။ ယၢမ်းၼၼ်ႉ သမ်ႉလႆႈမီးၸဝ်ႈရႁၢၼ်းပႃးၼိုင်ႈ မႃးႁၼ်မႅၼ်ႈလွင်ႈတၢင်းၵူၼ်းဝၢၼ်ႈၶဝ် တိုၵ်ႉတေၶႃႈႁႅမ်တဝ်ႇၶမ်း။ ၸဝ်ႈရႁၢၼ်းၸင်ႇယွၼ်းလူႇၶၢမ်ႇဝႃႈ ႁႂ်ႈပွႆႇပၼ်ဢသၢၵ်ႈတဝ်ႇၶမ်းတူဝ်ၼႆႉသေဝႃႈၼႆ။ ယွၼ်ႉၸဝ်ႈရႁၢၼ်းႁူႉႁၼ်ဝႆႉယဝ်ႉလႄႈ သင်ဝႃႈၵူၼ်းဝၢၼ်ႈၶဝ် ဢမ်ႇယွမ်းထွမ်ႇဢဝ်ၶေႃႈမဵတ်ႉတႃႇၸဝ်ႈရႁၢၼ်း ၵူၼ်းဝၢၼ်ႈၶဝ်ၵိၼ်ယႃႉတဝ်ႇၶမ်းတူဝ်ၼၼ်ႉပေႃးၼႆၸိုင် မူႇဝၢၼ်ႈလႄႈၵူၼ်းဝၢၼ်ႈၵူၼ်းသူၼ် တေထူပ်းၽေးယႂ်ႇၼမ်ႉထူမ်ႈ လူမ်းလႅင်ႉလူင် ၸဵမ်ၸိူဝ်းၼႆႉဢမ်ႇႁၢင်ႉဝႃႈၼႆ။ ယွၼ်ႉၶမ်ႈၶိုၼ်းတီႈပူၼ်ႉမႃးၼၼ်ႉ လႆႈမီးၶုၼ်ၽီပႃးၼိုင်ႈ လူင်းမႃးသေ သႂ်ႇတင်းသိူဝ်ႈၶူဝ်းငိုၼ်းၶူဝ်းၶမ်း မႃးၶေႃယွၼ်းဢဝ်မဵတ်ႉတႃႇတြႃး တီႈၸဝ်ႈရႁၢၼ်းတူၼ်ၼႆႉသေ ၽွမ်ႉတင်းလၢတ်ႈၼႄတီႈၸဝ်ႈရႁၢၼ်းဝႃႈ မိူဝ်ႈၽုၵ်ႈၼႆႉ တေမီးတဝ်ႇၶမ်းတူဝ်ၼိုင်ႈ ဢၼ်ၵမ်သိၼ်ယူႇၼႂ်းမႄႈၼမ်ႉပၢင်ႇလၢႆႇၼၼ်ႉ ဢွၵ်ႇမႃးတၢၵ်ႇသႅင်ၵၢင်ဝၼ်း။ ၶုၼ်ၽီၵၢဝ်ႇလၢတ်ႈၼင်ႇၼၼ်ယဝ်ႉၵေႃႈ ႁၢႆလၢႆၵႂႃႇ။ ယၢမ်းၼၼ်ႉ ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ၸင်ႇလၢတ်ႈတီႈၸဝ်ႈရႁၢၼ်းဝႃႈ ဢမ်ႇပဵၼ်လႆႈၶႃႈၸဝ်ႈႁဝ်း ဢၼ်တေပွႆႇၵႂႃႇၶိုၼ်းတႄႉ။ ၵူၼ်းဝၢၼ်ႈၸိူဝ်းၼၼ်ႉ ၽွမ်ႉသဵင်ပဵင်းပၢၵ်ႇၵၼ်ဝႃႈၼၼ်။ ယွၼ်ႉၶဝ်ဝူၼ်ႉဝႃႈ သင်ပွႆႇၵႂႃႇယဝ်ႉ ၸၢတ်ႈၼႆႉတင်းၸၢတ်ႈ တေဢမ်ႇမီးဝၼ်းလႆႈၵိၼ်ယဝ်ႉဝႃႈၼႆသေ ၸွႆႈၵၼ်ၶႃႈႁႅမ်တၢႆတဝ်ႇၶမ်းလူင်တူဝ်ၼၼ်ႉၵႂႃႇယူႇယဝ်ႉ။ ဝၢႆးသေယႃႉၼိူဝ်ႉတဝ်ႇၶမ်းတူဝ်ၼၼ်ႉယဝ်ႉ ၵူၼ်းဝၢၼ်ႈၵေႃႈ ဢဝ်ၼိူဝ်ႉၸႅၵ်ႇပၼ်ၵၼ် ႁႂ်ႈပေႃးၸေးၵူႈႁိူၼ်း။ ၵူၺ်းၼႃႇ လၢၵ်ႇလၢႆးတႄႉ ၼိူဝ်ႉတဝ်ႇၶမ်းတူဝ်ၼၼ်ႉ ယိုင်ႈႁဵတ်းၵိၼ် ယိုင်ႈမီးၼမ်မႃး ၽႄႈမႃးတိၵ်းတိၵ်း။ ၸႂ်ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ပႅၵ်ႇပိူင်ႈလိူဝ်ၵူႈပွၵ်ႈ။ မိူၼ်မီးသေၸိူဝ်ႉသေလွင်ႈ မႃးသူၼ်းၸႂ်ၵူၼ်းဝၢၼ်ႈၸိူဝ်းၼၼ်ႉၵိၼ် ၼိုင်ႈၵိၼ်ၼိုင်ႈၶႅၼ်း ဢမ်ႇႁူႉဢိမ်ႇသေပွၵ်ႈ။ ၵူၼ်းဝၢၼ်ႈၼႆႉ ဢွၼ်ၵၼ်ၼင်ႈသေၵိၼ် မီးၶၢဝ်းတၢင်းႁိုင်ပဵၼ် 7 ဝၼ်းၵႂႃႇပႅတ်ႈ။ မိူဝ်ႈၶဝ်ဢွၼ်ၵၼ်ႁူႉတူဝ်ယဝ်ႉ ၶဝ်ၸင်ႇလႆႈတူၵ်းၸႂ်တွင်ႉတူဝ်ၵဝ်ႇ ယွၼ်ႉဝႃႈတွင်ႉၶဝ်ၼၼ်ႉ ယႂ်ႇလၢၵ်ႇလၢႆး ၽိတ်းႁူၽိတ်းတႃ။ ယိုင်ႈၼပ်ႉဝၼ်းႁိုင် တွင်ႉၶဝ်ယိုင်ႈၶႅၼ်းယႂ်ႇၶိုၼ်ႈတိၵ်းတိၵ်း။ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ၸဵမ်လုၵ်ႈဢွၼ်ႇ ပဵၼ်ၼၼ်မူတ်း တီႈလႆႈၵိၼ်ၼိူဝ်ႉတဝ်ႇၶမ်းတူဝ်ၼၼ်ႉၵႂႃႇၼႂ်းတွင်ႉယဝ်ႉ။ ၵူၼ်းဝၢၼ်ႈၸိူဝ်းၼၼ်ႉ လႆႈၸႂ်ႉၸၢတ်ႈပၢၼ်တုၵ်ႉယၢၵ်ႈၶၢၼ်ၸႂ် ၶၢဝ်းယၢမ်းႁိုင်ပူၼ်ႉၵႂႃႇ ၼႂ်းတွင်ႉၶဝ်ၼၼ်ႉ မိူၼ်ၼင်ႇဝႃႈ မီးတူဝ်သေၸိူဝ်ႉသေမဵဝ်းယူႇဝႆႉ။ လိုၼ်းသုတ်း တွင်ႉၶဝ်ၵေႃႈ လႆႈတႅၵ်ႇဢွၵ်ႇမႃး လုၵ်ႈတဝ်ႇသီၶမ်း ပဵၼ်မိုၼ်ႇပဵၼ်ႁဵင်တူဝ်။ ၵူၼ်းဝၢၼ်ႈၸိူဝ်းၼၼ်ႉ တိုၼ်ႇသၢၼ်ႇတူၵ်းၸႂ်ၵၼ်ၵႂႃႇမူတ်း။ တဝ်ႇၶမ်းဢွၼ်ႇၸိူဝ်းၼၼ်ႉၵေႃႈ ၶိုၼ်းၵၢၼ်းႁၢႆလူင်းၵႂႃႇ ၼႂ်းမႄႈၼမ်ႉၼၼ်ႉသေ ၵမ်းၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ လၢၵ်ႇလၢႆးတႄႉ ၶိုၼ်းပိၼ်ႇၶႃႈႁႅမ်ၽၼ်းၵၼ်ၶိုၼ်း ၵမ်ႈၽွင်ႈၵေႃႈ ၶိုၼ်းယဵၼ်းပဵၼ်တဝ်ႇၵႂႃႇၵေႃႈမီး။ ၵူၼ်းဝၢၼ်ႈဢၼ်လိူဝ်ၸိူဝ်းၼၼ်ႉၵေႃႈ လႆႈထုၵ်ႇၼမ်ႉထူမ်ႈ လူမ်းထူဝ်းတၢႆႁၢႆလၢႆၵႂႃႇၵေႃႈ တီႈၵေႃႉတၢင်းယူႇယဝ်ႉ။